သုတ်းၵူႈတႆးၶဝ် လူၺ်ႈၼႃႈထွမ်ႇ ဢဝ်ၶေႃႈၵႂၢမ်းလူၺ်ႈႁၵ်ႉ ၸဝ်ႈယွၼ်းၼႃႈထိုင်။ ႁွမ်ၼႃႈထွမ်ႇ ၶႃႈၼႃႈ ၵႂၢမ်းလဵၵ်ႉလဵၵ်ႉပႆႇယႂ်ႇ ၵေႃႈမႆႈမီးၽႃႈပၢင်မီး လုၵ်ႈလၢၼ်လူႇသေလႄႈ ၸင်ႇလႆႈပၼ်လီၶၢမ်ႇ လွင်ႈၵၢၼ်ဝၢၼ်ႈမိူင်း လႆႈလၢတ်ႈၽႃႈ လၢတ်ႈၼႃႈ ႁူၺ်ႈလၢတ်ႈၼႃႈ လွႆၸိုင်ႈ။ ၼႆႉ မိူဝ်ႈၵမ်းၼၼ်ႉၼႃႇ ၶုၼ်ၼႃႇၼၢင်းမိူင်းၸဝ်ႈ လုၵ်ႈဢိူၺ်း ယွၼ်းဝႃႈၼေႃႈ လုၵ်ႈလၢင်းဢိူၺ်း ႁႂ်ႈၶႂ်ႈႁဵတ်းၼႃႇလႃႇ ႁဝ်းၸူးယၼ်ၸူးႁႅင်း ႁႂ်ႈပေႃးႁပ်ႉတႅင်ႇ ပဵၼ်ဢၼ်ၵူႈမိူင်း။ ဝေႇဝႃႇၸၢႆးလူင် ၼွင်ႉၸၢႆးလဵၵ်ႉ ပႆႇယႂ်ႇဝႃႈ ၸဝ်ႈၸိူဝ်းၼၼ်ႉ တင်းသဵင်ႈၸဝ်ႈ မႃးလူႁဝ်းၸွႆႈၽိင်ႈႁပ်ႉၵၢၼ်မိူင်း ဝႃႈၸဝ်ႈၵၢၼ်မိူင်း။ ဢေႃႈ ၼႃႇ ၵႃႈမႃးၼၼ်ႉ ထိုင်တီႈဝၼ်းၼိုင်ႈမႃး ၵေႃႈပဵၼ်လုၵ်ႈလၢင်း လႆႈၵိၼ်ယုၵ်ႉၸၼ်ႉ လႆႈလူင်းတီႈႁိူၼ်း ယဝ်ႉသေ ၶႂၢင်ႉသေၶျႃႇ ၵေႃႈလႆႈပႃးထႅင်ႈၶေႃႈ ၽၵ်းၵႃႈၵႂႃႇ လၢတ်ႈၼႃႈၽၢႆႇၸွမ်းလွႆ ဝၼ်းၼႆႉဢေႃႈ ၼႆႉဢေႃႈ။ ၼႆဝႃႈ ဝၼ်းၼၼ်ႉ တီႈသုၵ်ႉၽႃႈၵိၼ်းၼႃႇလႄႈ ဢမူႉတၢင်းတႆးတၢင်းဝႃႈလႄႈ ၵိၼ်ၸႂ်ပေႃးသၢင်ႈ ဢၢင်ႈၶၢင်ပေႃးသဵင်ႈၶႃႈယဝ်ႉ။ ႁဵတ်းသင်ၸဝ်ႈ ထိင်းၵၢၼ်ထိင်းမိူင်းလႆႈဢမ်ႇငၢႆႈ ပေႃးလႆႈယၢၼ် ပွၵ်ႈၶေႃးပွၵ်ႈၶေႃး ပၢႆႈဢွၵ်ႇၵႃႈ လၢတ်ႈၼႃႈၽၢႆႇၸွမ်းမႃးလွႆၼေႃႈ။ မႃးပွၵ်ႈတုၵ်ႉၶ မီးၸေႈဝၼ်းၼိုင်ႈ ၶွင်ၸေႈၵွမ်ႈလႆႈၼွၼ်းၶႃႈၼေႃႈၸဝ်ႈ။ ပေႃးလီလၵ်းၵႂႃႇ ၸွမ်းႁူၺ်ႈတူၼ်ႈလွႆ ပႆလႆႈယိၼ်းၸွမ်းသဵင်ႁွင်ႉမေႃး ဝႃႈၼေႃႈ တွင်ႈလေႃး ၶေႃႈၸွမ်းတီႈတၢင်း။ ႁဵတ်းဝႃႈ ပိူၼ်ႈတုၵ်ႉၶလႆႈယၢပ်ႇမႃးၼႃႇ ၵမ်ႇၽႃႇမိူင်းလုၵ်ႈၼႆႉ တေဝႃႈပဵၼ်ၸိူင်ႉႁိုဝ်ၼႆဝႃႈၸဝ်ႈ ၽႂ်ၵေႃႈ ဢမ်ႇႁႂ်ႈလႆႈၸွမ်းမႃးတူၺ်း။ ဢူၺ်းယႃႇၼေႃႈ ပေႃးမိူဝ်ႈၶမ်ႈ တီႈႁဝ်းၵႂႃႇတင်းသဵင်ႈ ယၢမ်းပေႃးယၢမ်းၼႆႉ သေဢဝ်လၢတ်ႈၼႃႈ ၽၢႆႇၸွမ်းၵႃႈၵုင်းၵႃႈၵွင်း မိူဝ်ႈၽွင်းၼၼ်ႉၼႃႇ ပႆလႆႈၵိၼ်သႅင်ႁေႃႈ ၵၢၼ်မုၵ်ႉၵၢၼ်မၼ်း လုၵ်ႈၶၢၼ်ၵေႃႈဢမ်ႇထွမ်ႇၼႃႇ ၸိုင်ၵီႈပေႃးလႆႈဢဝ်ၼမ်ႉၵတ်းဢွၼ်ႇ ၽႅၼ်လူင်း လူင်းလဵင်ႉၶေႃး လဵင်ႉၼႂ်းပဵင်းပဵင်းၼေႃႈ။ ၼွင်ႉဝႃႈ မၼ်းၼၼ်ႉၸႂ်ၼႃႇ ပွႆႇလၵ်းလၵ်းမႃးလွႆ ၵိၼ်ၵွႆမွၵ်ႈမႃးမၼ်းၵႄႇ ဢွမ်ဢွမ်ၶွင်ၶွင်ၶၼ်ၶၼ် ၵွမ်ႈၸၢင်ႈၸိူဝ်းၼိုင်ႈ ၵပ်းၸႂ်တီႈပွႆႇယၢမ်းၸႂ်တီႈဝၼ်း ၼႆႉသေၸၢင်ႈသေၶျႃႇ လၵ်းၼႆႉၵႂႃႇၸွမ်း တႃႇ တွၼ်ႈသိူဝ်ဝၼ်းပူၼ်ႉမႃးလႄႈ တီႈဝႃႈဝႃႈၼေႃႈ ၼၢင်းၵေႃႈၸူၼ်းယူႇၶၢဝ်ႇတီႈ ၶွင်မိူၼ်ၵႅဝ်ႈ တုၵ်ႉၶမိူၼ်ၵႅဝ်ႈ သုၵ်ႉၵၢၼ်သိၼ်တႃႇ သိၼ်တၢင်းၵႄႈၼေႃႈ ပေႃးလႆႈလၢတ်ႈၼႄၽၢႆႇၸွမ်းမႃး တွင်ႇဢႃႇၵႃႇပႃႇ တူဝ်ၼႃႈႁွႆႈလွႆယႃႇလိင်း။ ဢေႃႈၶႃႈ ယိၼ်းၸူမ်းၶႃႈ။ ယိင်းဢႃႇ ၶႃႈၸူမ်းမႃး ဝႃႈၸူမ်းယဝ်ႉ ဢေႃႈ ၸဝ်ႈၼေႃႈ ၶႂၢင်းမိူဝ်ႈဢၼ်ပူၼ်ႉမႃး လႆႈႁဵတ်းၵေႃႉမူႇၵေႃႉလိင်း ၵေႃႉယိင်းၵေႃႉၽၢၼ် လႄႈၵၢၼ်တီႈတွၼ်းတႃႇတူၼ်ႈၼႃႈ တွင်ႈၵႃႈႁႃႈပႃး ဢလွင်းႁဵၼ်းသုတ်းၼႃႈၼႃႈ မၢင်ပွၵ်ႈၼႃႈ ပေႃးလႆႈဢုပ်ႇၶႃႈဢုပ်ႇၵႄႇ ဝႃႈၼႆၼေႃႈ ၼႆၼေႃႈ။ လွင်ႈဝႃႈ ပီႈဢိူၺ်း သင်ၼႃႇ မိူၼ်ၸုၵ်းၵေႃႈ ၸုၵ်း မိူၼ်သုၵ်းၵေႃႈ သုၵ်း ဝႃႈ ပီႈဢိူၺ်း ၸဝ်ႈ ၵမ်းလဵဝ်ၼႆႉ မိူဝ်းၼႃႈ ပဵၼ်ဝႃႈ ဢမ်ႇလႆႈပဵၼ်ၸိူင်ႉလဵဝ် ဝႃႈၼၼ်ၼေႃႈ။ လႄႈ လုၵ်ႈၵေႃႈ ပၼ်ၵၼ်လႆႈ တီႈၸဝ်ႈမီး ပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃ တေဢဝ်ၶိုၼ်ႈမႃးၵပ်း ၶိုၼ်ႈၵပ်းပၢၼ်ၽူႈၸၢႆးတီႈ ၵႂႃႇလႆႈထိုင် ႁပ်ႉဢဝ်လႆႈလူင်းမႃးလူး။ ၸဝ်ႈဝႃႈၼႃႇ မိူၼ်သုၵ်ႉဝႃႈ ၸဝ်ႈဝႃႈ သုၵ်ႉယဝ်ႉၵၼ်လႆႈလူး လႆႈၶိုၼ်းၸေႃႇၶႃႈဢေႃႈၸဝ်ႈ။ ဢေႃႈ ၵူႈၸဝ်ႈၵူႈတူၼ် ၵူႈပႃႈယႃႇပၼ်ႁႂ်ႈတူၵ်း သုမ်ႇမၸႃႇၸိူဝ်း တီႈႁၢင်ႈၸဝ်ႈသိုၵ်းၶိုင်ပႆ ၵႃႈတၢင်းသဵင်ဢိူဝ်ႈၸဝ်ႈ။ ဢေႃႈ ႁႂ်ႈဢၼ်တွၼ်ႈၼႆႉ ထုင်ႉမိူင်းဝၼ်းၼႆႉ ၸဝ်ႈၵူႈတပ်ႉၵူႈၵိင်ႇ ၼႆႉယိင်းၶႃႈသူဝႃႈ မင်ႇၵလႃႇ ပၼ်ႁႂ်ႈပေႃးလႆႈၵတ်းယဵၼ်ၶႃႈဢေႃႈ ၶႃႈဢေႃႈၼေႃႈ။ ၸဝ်ႈဝႃႈ ၸဝ်ႈဝႃႈၼႃႇ မိူၼ်ၸုၵ်းၶႃႈယဝ်ႉၵေႃႈ လႆႈဢမ်ႇလႆႈမီးၶႃႈယဝ်ႉၼေႃႈ လႆႈၵႂႃႇၼႃႇ။ ဢေႃႈ ၵူႈတပ်ႉၵူႈၸိူဝ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ယႃႇပေႁႂ်ႈမီးလွင်ႈတၢင်းမွင်။ တူၺ်းလူး ၵမ်းၼႆႉ ၼွင်ႉဢွၼ်ႇၶဝ်ၵေႃႈ ၸင်ႇလႆႈၶီႈၵိၼ်းၼွၼ်းသွင်ၶႃ ၸႃႉယိပ်းယွင်ႈ ၶႅဝ်မႃးထႅင်ႈ ႁၼ်ၼႃႈတီႈဝၢၼ်ႈတီႈၼႃး တီႈၵိၼ်တီႈသၢင်ႈတီႈသဝ်း ၸဝ်ႈႁဝ်းယဝ်ႉၵၼ်ၼႆႉ မၼ်းၼႃႇ ပျေႃႇၸႂ်ၶေႃးၶႃႈၸႂ်ယႃႇၶူး။ ဢေႃႈ ၸဝ်ႈပဵၼ်ၸဝ်ႈတၢင်းသဵင်ဢိူၺ်းၼေႃႈၼၢင်း ၵေႃႈၸူမ်းတီႈၼႃႈႁႃႈၼႃႈ ထိုင်မိူဝ်ႈဝႃးမိူဝ်ႈသိုၼ်း ၶႃႈၼၢင်းၼွင်ႉမႃးႁွတ်ႈမိူင်းၼႆႉ မီးလွင်ႈယေႃးၵႃႇ မႃးလႆႈႁၼ်ၸဝ်ႈႁဝ်းၶႃႈၵေႃႈ ႁၢႆၶႃႈယဝ်ႉ ၶႃႈယဝ်ႉ။ ၸဝ်ႈဝႃႈ ၸဝ်ႈၼႃႈ ၸဝ်ႈၸဝ်ႈ ၸဝ်ႈတႆးၵႃႈတင်းၼမ် တဵမ်ၸမ်တဵမ်ၵႆ သၢႆၸႂ်မိူင်းႁဝ်း ၶတ်းၸႂ်ဢဝ်ဝႆႉဝႆႉၶႃႈၼႃႈ။ ယၢမ်းမိူဝ်ႈၼႆႉ ပွႆးၶၢမ်ႈၸဝ်ႈႁဝ်းၶႃႈ မႃးၼင်ႈလႅင်းလႅင်း လွမ်ပႂ်ႉတူၺ်း မီးၸၼ်မီးသႅင် ၵေႃႈၸုမ်ႈယူႇႁဝ်းၶႃႈ ၽူႈသၢင်ႈ။ ၽွင်းၶိင်ႇတိင်ႇၶႃႈ ပူၼ်ႉမႃးတႄႉ ၽႂ်ၵေႃႈဢမ်ႇသမ်ႉလၢတ်ႈႁႃ ၶွင်ၽူႈထၢၼ်ႈၸဝ်ႈပၼ်ႁႂ်ႈၼေႃႈ ယိၼ်းယုင်ႈဝႃႈ ယိၼ်းယုင်ႈဝႃႈ ဢွၼ်ၶူပ်ႇပႆၼမ်မႃးၵိၼ်။ ၸွင်ႇဝႃႈ လွင်ႈတုၵ်ႉၶ တီႈယၢပ်ႇ တီႈၶဝ် တီႈၸဝ်ႈ ၵွပ်ႈပိူဝ်ႈတီႈၵဝ် ၶတိ ထၢမ်ၵၼ်မၼ်း ဝႃႈၼႆ ဢမ်ႇငၢႆႈၼေႃႈ တီႈ ၵွပ်ႈပိူဝ်ႈၸႂ် တီႈႁဝ်းၶႃႈ ပေႃးလႄႈ ၵိၼ်ၼႃႈယုင်ႈၼုင်ႈငႃးမႃးႁူႉ။ ၵွၼ်ႇၵေႃႈ ႁဝ်းပူၼ်ႉမႃး ယဝ်ႉၼေႃႈ ယဝ်ႉၼေႃႈ။ ၸင်ႇဝႃႈ ၵမ်းၼႆႉ ပီႈၼၢင်းၸဝ်ႈ ၼႃႈလီၼူၼ်းၵေႃႈ ၼူၼ်းသီလီ ၵိၼ်ၵေႃႈၵိၼ်သီဝၢၼ်ဝၢၼ် ထၢမ်ၵၼ်ၼႆၶိုဝ်း ၶႃႈၼေႃႈ လွင်ႈဢၼ်ၼၼ်ႉ ၶိုဝ်း ပိူၼ်ႈလႆႈၼေႃႈ ၸွမ်းလႆႈမီးဢဝ်တီႈၶႃႈ ဢဝ်လႆႈၵႂႃႇၼႃႈ ၸိုင်ႈဝႃႈသီၶႃႈ ၵတ်းၶိုၼ်ႈၵမ်းမႃးလဵဝ်ၼေႃႈ။ ဢၼႃႇသၸိူဝ်း ၵႃႈတၢင်းသဵင်ႈႁူဝ်ၸဝ်ႈ ၵေႃႈၵူႈတီႈတီႈၵၢၼ်ဝၢၼ်ႈမိူင်း ၸိုဝ်ႈတႆးၼႆႉ ၸိုင်ႁႂ်ႈမေႃၽွမ်ႉသဵင် ၽဵင်ႇၵၼ်ၵူႈမိူင်း။ ၸဝ်ႈ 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 ၵဵင်ႇ ၸဝ်ႈၼႃႇ ၸုမ်းမူႇၸႃႉ ၸိူဝ်းလုၵ်ႈတႆးၼႆႉ ၽႂ်ၵေႃႈဢမ်ႇၶျေႃႉဢမႃႇဢူၼ်ႈ ၸိူဝ်းၵူႈယူႇမူၼ်ႈသိူဝ်း သွင်ၵၢင်ၸိုင်ႈဝၢၼ်ႈသိူဝ်း။ ၶဝ်ၸဝ်ႈၼႆႉ ယူႇၵျေႃႇၵျေႃႇ ဝႃႈၵၼ်ၼႆႉ ယူႇၵျေႃႇၵျေႃႇ ၵူၼ်းတၢင်းၸုၵ်းတၢင်းမႆႈသေ ဢမ်ႇလႆႈမီးလွင်ႈၶေႃႈမွင်ၽၢၼ်ႁူဝ်ၸဝ်ႈ ၶဝ်တီႈႁွတ်ႈတီႈဢၼ်ၵေႃႈ သႅပ်ႇပျေႃႇတွၼ်ႈတီႈၸႂ်။ ထမ်ႇမၸဝ်ႈသဝ်း တီႈႁေႃၵႃႈလႆႈၵေႃႈၼေႃႈ ႁႂ်ႈပေႃးၸႃႉတွၼ်ႈတႃႇ ဢဝ်ၼႂ်းမိူဝ်ႈတႃႇၶႃႈၼႃႇၶႃႈ ပၢႆၶႃႈဢေႃႈ ၶႃႈဢေႃႈ။ ၸင်ႇဝႃႈၼႆတီႈ ၶႃႈၵေႃႈၸူမ်းယူႇၼႅၼ်ႈၼႃႇ သေၶႃႈဢွၼ်ႇဢၢင်ႈ လူၺ်ႈဢၵျူဝ်း ၸဝ်ႈတီႈလၢတ်ႈၼႆႉၵေႃႈ ၼေႃႈ သိုပ်ႇပိုၼ်းၸဝ်ႈၵႃႈတၢင်းသဵင်ႈဝႃႈၼေႃႈ ဢၼ်ၼႆႉၼၢင်းၶဝ်ၵႅမ်ၸင်ႇ ပီႈငိၼ်းၼႃႇဢၢႆ။ ၸႂ်လူင်မႃးၵေႃႈ မႃးလႆႈယိၼ်းသီၵၢၼ်ၸဝ်ႈၶႃႈ ၸႂ်လူင်ၸႂ်မႃးသီၼႆႉ ၸႃႉၵွင်ႈ ၵွင်ႈပၼ်မႃးၼေႃႈ ႁႂ်ႈဢဝ်လွင်ႈတီႈဢၼ်ၼႆႉ သုတ်းၶိုၼ်းၵေႃႈ ၸႅင်ႈႁၢင်ႈယိၼ်းဢၢႆ ဢၢႆတီႈ ဢၢႆတီႈဢဝ်ၸဝ်ႈၼေႃႈ ၵွပ်ႈၼႃႇၶႃႈ မႃးတီႈပွႆးၵေႃႈ မၼ်းၵႅၼ်ႇၼႃႇ ၸဝ်ႈၸွႆႈၶႃႈ ၸဝ်ႈၸွႆႈ။ ၸင်ႇဝႃႈၼႆတီႈ ၶမ်းသၢင်ႇၵေႃႈ ပဵၼ်တီႈတၢင်းသဵင်ႈ လႄႈ တီႈတီႈသမ်ႉပၵ်းဝႃႈ မီးသင်လႃႇ ဢမ်ႇၼၼ်ၵေႃႈ ၶိုၼ်းဢဝ်ႁိူၼ်းၼွင်ႉၼႆတီႈ ဢမ်ႇၼၼ်ၵေႃႈ ၶိုၼ်းဢဝ်ႁိူၼ်းပီႈၼႆတီႈ ၸဝ်ႈ ဢၼ်ဝႃႈၼေႃႈ ႁႂ်ႈသဵင်ၼွင်ႉယိင်းလႃႈ ၵႂၢင်ႈပၼ်ၸိူဝ်ႉၶိူဝ်းႁဝ်း။ ဝႃႈၵႃႈသဵင်ၼွင်ႉယိင်း တီႈႁဝ်းတႄႉ ထမ်းတီႈၼႆႈ တေဢွၵ်ႇဢဝ်သွၵ်ႈယၢၼ် တီႈၼႅၼ်ႈၼႃႇၼႃႇ တီႈလပ်းၼႆႉ တီႈႁဝ်းၵေႃႈၼေႃႈ ယူႇယႃႇ ၶွပ်ႈႁဝ်းၼွင်ႉယိင်းၼႃႇ ဢၢႆၶႃႈဢေႃႈၼေႃႈ။ ၸင်ႇဝႃႈ ၼွင်ႉၵေႃႈ မႃးႁွတ်ႈမိူင်းၼႆႉၶႃႈၼေႃႈ။ ဢၼ်ၵဵၼ်ၸဝ်ႈၸိူဝ်းၶိုင်တႆးၶႃႈႁဝ်းၵေႃႈ ပေႃးလႆႈမီးၸဝ်ႈၵူႈၵေႃႉၵူႈၵူၼ်းယဝ်ႉၶႃႈၼႃႇၸဝ်ႈ။ တီႈလၢတ်ႈၼႆႉၵေႃႈ ၶွင်ပိူၼ်ႈမၼ်းၼမ်ၼေႃႈ။ ၸႂ်လူဝ်ႇသၵႃႇၼၢင်းၶဝ် လၵ်းၵႃႇၵေႃႈ ၶမ်းၸဝ်ႈယႃႇၸႂ်လမ် ၶွင်ပိူၼ်ႈၶမ်းၸဝ်ႈတီႈ သဵင်ၶဝ်လႆႈယဝ်ႉ မီးမႃးယႃႇလူမီး ၵူႈၵေႃႉၵူႈၵူၼ်း ယွၼ်းတွၼ်းႁဝ်းတီႈ ၵဵၼ်ႇႁၢင်ႈလႄႈမႃး ႁၢင်ႈၽူႈႁၢင်ႈၵၢၼ်လုၵ်ႈၸၢႆး ၵူၼ်းလွင်ႈၼႃႈ ၵူၺ်းပၼ်မႃးၶႃႈ ပၼ်ၼႃႈမႃး။ မီးပီႈၸဝ်ႈၼႃႈ ၼွင်ႉပီႈလၵ်းၼႃႈၵႃႈ သိၵႃႇၸႂ်ၵေႃႈ ပဵၼ်ပီႈၸဝ်ႈ ဢၼ်ၼႆႉၶႃႈမႃး ပီႈႁဝ်းဝႃႈ ထွမ်ႇတွင်းမၢၼ်ႇမႃးယႃႇၵျႃႉ။ ႁွၼ်ႇ ႁိုဝ်တွၼ်းတူၺ်းယုမ်ႇႁဝ်း လွင်ႈၵေႃႈသူၶႃႈယဝ်ႉ ၶႃႈယဝ်ႉၼေႃႈ။ ၸင်ႇဝႃႈ လူင်းတီႈ ၶဝ်သူၺ်ႇတီႈၵေႃႈ ဢမ်ႇပႅတ်ႈၼႃႇ၊ ယီႈႁူၼ်ၼႆႉ ပိူၼ်ႈပႆႇပႅတ်ႈ လူင်းတီႈၸဝ်ႈ ဝႆႉၵၼ်လီ တီႈဝႃႈ ဢမ်ႇလၢတ်ႈၼႆၵေႃႈ ၼၢင်းၵေႃႈ ဢၼ်ၼႃႇၶမ်း ၸဝ်ႈတၢင်းၼမ်ၼေႃႈ။ တူၺ်းလူး ၶၼ်သၢင်ႇတီႈလၵ်းၵႃႈ တၼ်းၼႆႉၵေႃႈ တီႈယႃႇပေယမ် ဢမ်ႇၼမ်ၵူၺ်းၵူၺ်း ၶုၼ်လီၵီႈၼေႃႈ သႅင်ႁွင်ႉၵူၺ်း တီႈၼၢင်းလႄႈမႃးလၢမ်း လုၵ်ႈၸၢႆးပိူၼ်ႈဝႃႈငႃး ၵွႆးမႃးႁွတ်ႈၽႅဝ်ၵွႆး တီႈၽႅဝ်ၵွႆး။ တူၺ်းလူး ၼွင်ႉတီႈၼႃႈတီႈ ၼႃႈတီႈလၵ်းၼီႈ ၵၢင်ယၢဝ်းၼႃႇ သမ်ႉသၢင်ႈတီႈထွမ်ႇမႃးၼႃႈတီႈၼႃႈ ႁွင်ႉၼႃႈမိူဝ်ႈၼၢင်း ၶႃႈမႃးဢုပ်ႇမႃး ၶၢၼ်ၶႆႈၵႂၢင်ႈ။ ဢေႃႈ ၼေႃႈ ၶွင်တူဝ်ၼွင်ႉ ပဵၼ်ၸိူင်ႉႁိုဝ်ၼႆႁႃႉ၊ ၶမ်းတီႈထၢမ်ၼွင်ႉမႃးဝႃႈ ပဵၼ်ၸိူင်ႉႁိုဝ်လႃႇၼႆႁႃႉ။ ဢေႃႈ လုၵ်ႈၸၢႆး ပိူၼ်ႈဢမ်ႇၵျိူၵ်ႈၼႃႇလူး၊ ႁဝ်းမီးမေႃၸဝ်ႈၵႂၢမ်း မႃးၸၢင်ႈၵျေႃႇလႅၼ် ဝႃႈၼႆဢေႃႈ ၼႆဢေႃႈၼေႃႈ။ ၸွင်ႇလီတီႈ ၶႃႈၵေႃႈ ဢၼ်ၼႃႇ တီႈ တီႈၶႃႈၼေႃႈ တီႈဝႃႈ ဢမ်ႇလၢတ်ႈၼႆၵေႃႈ ၼေႃႈ ၸဝ်ႈပေႃႈၶုၼ်လႄႈ ၸဝ်ႈသိုၵ်း ၸိုင်ႈတႆးၶႃႈႁဝ်းၼႆႉ သူယိၼ်းပၼ်ၼေႃႈ ယိင်းလၢတ်ႈမၢၼ်ႇမၢၼ်ႇၼႆႁႃႉ ပေႃးၼႆၼေႃႈ။ ဝႆႉၵၼ်ၼႆ ၸိုင်ႈတၢင်းၶႃႈၼႆႉၵေႃႈ ၽတ်းၸုမ်းမႃးၵႆ တီႈဝႃႈ ဢမ်ႇလၢတ်ႈၼႆၵေႃႈ ၶွင်ပိူၼ်ႈၼၢင်းၵႅမ် ၸိုင်ႈတီႈ ၸိုင်ႈတႆး ၸိုင်ႈၶေႃး ၸဝ်ႈၼႆႉၸႂ် ဢၼ်ၼႆႉ ၶၢမ်ႇမႃးတီႈ ၶၢမ်ႇမႃးတီႈ တီႈလၢတ်ႈၼႆၵေႃႈၼႃႇ ၶဝ်တီႈဢၼ်ၼႃႇ ၼႃႇ ၶိုဝ်းၸဝ်ႈတၢင်းၵွႆး။ ၵေႃႈယႃႇၵႃႈယၢမ်းမိူဝ်ႈၵွႆးၼႆႉၼႆႉ တႄႉမႃး တႄႉမႃးၵေႃႉလဵဝ်ၶဝ်ၸဝ်ႈ ၵွႆးၵႃႈပႃး တႄႉပႃးၵေႃႉၵူၼ်း သူင်ႇပဵၼ်တီႈၸႂ်ၼွင်ႉၵမ်းလဵဝ် ၶႃႈၼႄႇ ၶႃႈၼႄႇ။ ၸဝ်ႈဝႃႈ လူဝ်ႇႁၵ်ႉတၢင်းၸႅင်ႈ ႁႅင်းၼမ်မႃးၶိုၼ်းယႃႉ သမ်ႉမႃးလူင်းတီႈၽႅဝ် မႃးလီပွႆးလီလၢမ်း ၵၢၼ်သိင်ႇၶုတ်းတၢင်းဝႃႈၼႆၵေႃႈ ၶွင်တူဝ်ၼၢင်းယူႇတီႈဢၼ်ၼႃႇၼႃႇ မႃးတီႈမႃးၼွၼ်းၼႆႉ သီႇၶႃႈဝၼ်းၼေႃႈ ပီႈပႃႈယႃႈၶဝ်ၼေႃႈ။ ဢေႃႈ တႅမ်ႈလၢတ်ႈၼႆၵေႃႈ ၵူဝ်ၸဝ်ႈပေႃႈႁဝ်းၼေႃႈ ဢၼ်ၼႆႉၵူၺ်းၵႃႈ လူႉလူႉယိင်းၵေႃႈ ႁိုဝ်လွတ်ႈလႅဝ်း မိူဝ်ႈပၢႆႈၼႆႉၵူၺ်းၵႃႈ မႃးမူၼ်ႈမႃး ယႃႇၵၢင်ႈပွႆးၶႃႈဢေႃႈ ၵၢင်ႈပွႆး။ ၸင်ႇဝႃႈ တီႈလုၵ်ႈတီႈၸၢႆးၵျေႃႇဝႃႈ တီႈၸၢႆးသတၢင်း သဵင်ႈထွမ်ႇၵႅပ်ႈယဝ်ႉ ၶႃႈၼေႃႈ တီႈၸဝ်ႈ ၶႃႈမႃးသႅင်ႁွင်ႉယဝ်ႉ မၼ်းယႃႇ ၼႆၵေႃႈ ၸၢႆးတီႈၸၵ်းမႃး ဢမ်ႇမႃးဢဝ်ပႅတ်ႈၼႆ။ ဝႃႈယႃႇၵႃႈ ဢၼ်တွၼ်ႈႁဝ်းလွင်ႈၼႆႉတႄႉ ယၢမ်းမိူဝ်ႈပဵၼ်သႅင်ပွႆးၼႆႉၼႆတႄႉ ပဵၼ်ႁၢင်ႈလူမ်းႁၢင်ႈလၢမ်း မိူဝ်ႈတီႈဝႃႈ ပဵၼ်ႁၢင်ႈသူပ်းႁၢင်ႈၵၢမ်ႇဢွၼ်ႇ ပေႃးဝႃႈ ပွႆးၸဝ်ႈပၢင်ႇၼႆႉဝႆႉယဝ်ႉ ၶမ်းတီႈဢမ်ႇသွၼ် ဢဝ်လွင်ႈမႃးဝႆႉမိူင်းၼႆႉၵေႃႈ တေလႆႈမိူဝ်ႈၵႃႈ မိူဝ်ႈဝတ်ႉၸုပ်ႈႁၼ်ၶႃႈဢေႃႈ ၶႃႈ။ မၼ်းယႃႇ မၢင်သွင်လုၵ်ႈငႃႇလီသွၼ်မိုဝ်း သႃႇလၼၼ်ႉ ၶမ်းပဝ်ႇလုၵ်ႈတႃႇ ဢွၼ်ႇၸိတ်ႉၶဝ်ႈၵေႃႈ တၢင်ႇဢဝ်မႃးၶႃႈၼႃႈ ဢဝ်ဝႃႈမႃး။ ဢူၺ်းယႃႇၼေႃႈ ပႃႈလုၵ်ႈၵႃႈၸဝ်ႈႁဝ်းၶဝ် မိူဝ်ႈၶႃႈၼေႃႈၸဝ်ႈ ပေႃးဝႆႉၼႆ မႃးတႄႉထိုင်ယဝ်ႉၼေႃႈ မႃးၵႃႈ ၸွၵ်းငႃးလုၵ်ႈ ၸုၵ်းငႃးဝၢၼ်ႈ ပေႃးဝႃႈဝႆႉၼႆ မႃးတႄႉထိုင်ယဝ်ႉၼေႃႈ မႃးၸွၵ်းလုၵ်ႈ ၸုၵ်းငႃးဝၢၼ်ႈ ၶမ်းၸဝ်ႈမိူဝ်းၵႂႃႇ ၸွမ်းၼႃႈတီႈၵၢၼ် ၶႃႈလႄႈ ၶႃႈလႄႈၼေႃႈ။ ၸင်ႇဝႃႈ လူႇတီႈၸဵၼ်ႇၼၼ်ႉၼႃႇ သူင်ႇသႂ်ႇလီၶေႃးတီႈၼေႃႈၸဝ်ႈ ၶႃႈမႃးလႆႈၵိၼ်ၵေႃႈ ၶွင်ပိူဝ်ႈ ၼၢင်းၶႃႈ တူၵ်းပႃႈလင်ပႃႈလိုၼ်းၶႃႈၼႃႇၸဝ်ႈ ၶွင်ၸဝ်ႈၶႃႈ သမ်ႉပၵ်းၵႃႈယဝ်ႉၶႃႈၼႃႇၼေႃႈ။ ပေႃးလႆႈမီးတီႈဢွၵ်ႇတီႈဢၼ်ယဝ်ႉ သေၵျၢင်ႉသေၶႃႈ ၼၢင်းၶႃႈ ၸင်ႇမႃးၵမ်းၼေႃႈ။ လုၵ်ႈၶွင်ၸဝ်ႈၼႃႇ တွၼ်ႈတႃႇၶၢဝ်ႇ တွၼ်ႈမၼ်းမိူဝ်ႈၼႆႉ ၼၢင်းၵွင်ႉၸၢႆးၸိူဝ်းၼိုင်ႈ ယူႇၸၢဝ်းၶၢမ်ႇၵဵပ်းၼႃႇလူး ၼၢင်းၼိပုၼ်ႇၼႃႇလမ်ၼႄႇ။ ၼမ်မႃးတီႈ ၼမ်မႃးၶဝ်ႈၸဝ်ႈမိူင်းၸႃႇလၼႆႉ ၼေႃႈ လုၵ်ႈၸၢႆးၵေႃႈ ၼမ်မႃးတီႈ ၼမ်မႃးၶဝ်ႈၸဝ်ႈ ၵွႆးၵႃႈၼေႃႈ ၸဝ်ႈႁွမ်ၸဵဝ်းမိူဝ်း ၶႃႈၼႃႇၸဝ်ႈၽႅဝ်မိူဝ်း။ ၸဝ်ႈႁွမ်ႁႂ်ႈဝႃႈ မၢၵ်ႇၸွမ်းဝၢၼ်ႈ ၸဝ်ႈႁွမ်ႁႂ်ႈ ၸဝ်ႈႁွမ်တႄႉတႄႉ။ ၵေႃႈလူဝ်ႇၸဝ်ႈၼႃႇ ၵေႃႈၼႂ်းဝၼ်းႁိုဝ် ၸဝ်ႈၸဝ်ႈၵႃႈၼေႃႈ ၶမ်းၸဝ်ႈၼႃႇ ဢူဝ်း ၶႂ်ႈႁၼ်ၶႂ်ႈမိူဝ်း ၸႂ်ၼၢင်းၶႃႈ တေပႆၼွၵ်ႈၶွင် ယူႇဢဝ်ၵူႈဝၼ်းၶိုၼ်း။ ယူႇၵူၼ်းမၼ်းၼမ်ၼႃႇယဝ်ႉ ယူႇၵူၼ်းမၼ်းၼမ်ၼႃႇယဝ်ႉ။ ဢေႃႈ ၼၢင်းငိုၼ်းၼႃႇ သတ်းထူင်သတ်းၶွင် ပေႃႈလဵင်ႉသတ်းၸေး မႄႈလဵင်ႉသတ်းၸေး ၼႆဢမ်ႇဢေႇ ၶဝ်ၸဝ်ႈမီး ၸေႇတၼႃႇမႃး ၸွႆႈလႅင်းၵၼ်ၼႃႇ။ ပေႃးဝႃႈဝၼ်းၼိုင်ႈ ၸဝ်ႈၸဝ်ႈၼေႃႈ ႁႂ်ႈၸဝ်ႈလႆႈမိူဝ်းယွမ်း မိူဝ်းႁၼ်ၼႃႇ ၼၢင်းၼွင်ႉၵေႇသမ်ႉ ၵိပ်းပၼ်လႆႈၼႃႇ လႆႈၼႃႇၼေႃႈ။ ၵေႇသႂ် ၵေႇသႂ်။ ၸဝ်ႈဝႃႈ မိူဝ်ႈၼႆႉ ပၼ်ၼွင်ႉၶႃႈမႃးႁၼ် ၸဝ်ႈႁဝ်းၶဝ် ၸိုင်ၵၼ်ၸိုင်မိူင်း ၼႆႉၼေႃႈ ယိင်းၶႃႈ ပေႃးၶႂ်ႈမိူဝ်းၸႃႉတၢင်း ၸင်ႇၵေႃႈ ၽၵ်းၵႃႈဝၢၼ် ၼၢင်းၼွင်ႉမိူဝ်ႈၵႆ ထႅင်ႈမႃးႁၢင်ႈယဝ်ႉၼေႃႈ ၼေႃႈ။ တူၺ်းလူး တီႈၸဝ်ႈသမ်ႉႁၵ်ႉၵၼ်ၶိူဝ်းတႆး တီႈႁၵ်ႉၵၼ်မိူင်းတႆး ၼွင်ႉသမ်ႉႁၵ်ႉၵၼ်တႆး ဝၼ်းၼႆႉၼေႃႈ ပီႈဢိူၺ်း ၸွင်ႇမၼ်းယၢၼ်ယၢၵ်ႈၵၼ်ၼႆႉ ထႅင်ႈၼွင်ႉမီးၶေႃႈၵႂၢမ်းမၼ်းယွၼ်း ၸွင်ႇထၢမ်တူၺ်း။ ၸင်ႇဝႃႈ သင်ၸိူဝ်ႉၸင်ႇမႅၼ်ႈၼႃႇ ၸင်ႇမၢၼ်ႇဝႃႈ ဢၽေႃးတၼ်းမႃး ဢၼ်ၶႃႈၸိုင် ၸိူဝ်းႁႂ်ႈတီႈၼၢင်းၶႃႈ ပေႃးၶႂ်ႈမိူဝ်းယူႇၵိၼ်ႁႃငိုၼ်း ဢူၺ်း။ တူၺ်းၵေႃႈလီၵေႃႈ မၼ်းၼႃႇလဵပ်ႈလဝ်ႈ တီႈၼႅၼ်ႈၼႅၼ်ႈၼႃႇ တူၺ်းလူးၼၢင်းၶႃႈ ဢႅၼ်ႇၽႅၼ်ႇလိၼ်ၵွၼ်ႇမိူင်းၼႆႉ ပေႃးဝႆႈ ထိုင်ဝၼ်းမႃး မိူဝ်ႈဝၼ်းၼႆႉၼေႃႈ ၽႅၼ်ႇလိၼ်ဝၢၼ်ႈမိူင်း ဝၢၼ်ႈႁႆး သူၸဝ်ႈၵေႃႈဝႆႈ ၶႃႈယဝ်ႉ ၶႃႈယဝ်ႉၼႃႇ။ ယႃႇပေမိူဝ်းဢဝ်ၼႃႇ ယႃႇပေမိူဝ်းဢဝ်ၼႃႇ။ ၸဝ်ႈဝႃႈ တွၼ်ႈတႃႇၶႃႈ ဢၼ်ၸၢင်ႈပႆၼေႃႈ ၼေႃႈ ယိင်းၶႃႈ တီႈလၢတ်ႈၵူႈၸဝ်ႈတင်းသဵင်ႈၼေႃႈ ယွၼ်းလႆႈၸူးၸူးတဵင် ၸူးႁႅင်းႁၵ်ႉၵၼ်ၵေႃႈ ဢမ်ႇသမ်ႉႁတ်းဝႃႈၼင်ႇၵဝ်ႇ။ ဢၼ်ၼႆႉ ယွၼ်းႁူၼ်ယၢၼ်ၸႂ် ယွၼ်းႁူၼ်ၸဝ်ႈယွၼ်းၶူဝ်။ သွင်ဝႃႈ တဵဝ်းၼႆႉၵႂႃႇၼႃႇ ၸုမ်းၸဝ်ႈၸိူဝ်းတီႈတၢင်းသဵင်ႈတၢင်းမူႇ သဵင်ႈမႃးၵေႃႈ ယိင်းၵေႃႈ ၸၢႆးၼႆႉ ပေႃးလီသႂ်ၼေႃႈ ၸိုင်ႁႂ်ႈပေႃးလီသႂ်ၼေႃႈ။ ၸဝ်ႈႁဝ်း ၵူႈၵေႃႉၵူႈၵေႃႉၼႆႉ မိူဝ်းသိုဝ်ႈၸၢင်ႈ ၶဝ်မုၼ်းၶဝ်ပွင် လႅၼ်ၸဵၼ်ၽႃႉယွင်ႈ ပဵင်း သီသူႇတွင်း ၸဝ်ႈဝၢၼ်ႈၸဝ်ႈမိူင်းယၢင်း မိူင်းပီႈမိူင်းၼွင်ႉ မိူင်းၸႃႇရၼ်ႇ ႁူမ်ႈပႃးတွင်းၼၢင်းဝၼ်းၼႆႉၵေႃႈ ပဵင်းၵေႃႉႁူမ်ႈမိူင်းလဵဝ်ၶႃႈၼႃႈ ၶႃႈၼႃႈ။ ပၼ်ဝႃႈပၼ်ၸၢၼ်းၶႃႈၼႃႈ ပၼ်ဝႃႈၼႃႈ ပၼ်တူဝ်ၵႃႈတၢင်းသဵင်ႈႁူဝ်ၸဝ်ႈ တီႈၸဵင်ႇၸဵတ်းၼႃႈမိူင်းၼႆႉႁူဝ်ၸဝ်ႈ ၸိူဝ်းႁဵတ်းၵူၼ်းမႃး ၵူၼ်းၸႃႉၵၼ်ႁႂ်ႈ လုၵ်ႈတႆးယႂ်ႇႁဝ်း ႁႂ်ႈၶိုၵ်ႉၵၢပ်ႈၶိုၵ်ႉၼႃႈ ပၢၼ်ၸဵမ်လုၵ်ႈလၢၼ်ၼေႃႈ။ ယုၵ်ႉၸဵမ်မၼ်းၸႃႉၸိူဝ်း တီႈတၢင်းသဵင်ႈၶၢမ်ႈႁၢပ်ႇမႃး ၵႃႈၼႃႈဝၢၼ်ႈမိူင်းဢႃႈၼၼ်ႉၼႃႇ ဢၼ်ၼႃႈၼႆႉၼၢင်းၽႃႉၼႆႉၵေႃႈ ၸူဝ်ႈမႃးၸူမ်း ၶဝ်ဢဝ်ၸဝ်ႈၶိင်းဢႃႈ ႁွတ်ႈၵၼ်ဝႆႉမိူင်းဢဝ်။ ၸွင်ႇဝႃႈ ၸဝ်ႈႁႃႈၼႆႉ ၸဝ်ႈသိုၵ်းၸဝ်ႈၵႄႇၼႃႇ ၸဝ်ႈဢၼ်ၼႃႇ ဢဝ်ၼႆႉၵႂႃႇၼႃႇ ယႃႇပေႁႂ်ႈမီးလွင်ႈတၢင်းသုၵ်ႉၽူႈမႂ်ႇ တၢင်းသုၵ်ႉယႃႇႁႂ်ႈမီးၶႃႈၼေႃႈၸဝ်ႈ။ တေႁႂ်ႈမီးသင်ၼိုင်ႈသႅၼ်လဵဝ်ၼိုင်ႈ ၼႂ်းမႃႇယႃႇလွင်ႈ တေဢုၼ်ႇၸဝ်ႈၶႃႈၼေႃႈၸဝ်ႈ။ တေႁႂ်ႈမီးသင်သႅၼ်လဵဝ်ၼိုင်ႈ သင်ၼိုင်ႈမႃး တီႈမႃႇယႃႇဢေႃႈၼႃႇၵဝ်။ ဢေႃႈ ၼေႃႈ ဢၼ်တီႈႁဝ်းၵႂႃႇတၢင်းသဵင်ႈသဝ်းတွၼ်ႈမိူင်း ဝၼ်းၼႆႉၼႆႉယူႇ သႃႇဢဝ်ၵူႈတၢင်း ၶႃႈၼင်ႈဢွၼ် ယွၼ်းသူးတွင်းပၼ်ၶႃႈဢေႃႈ ၶႃႈဢေႃႈ။ ၸင်ႇဝႃႈၵၼ်လႄႈ ၶႃႈတေပူတ်းပွင်ဝၢင်းၶႃႈ ၶႃႈယဝ်ႉၸဝ်ႈ ၸိူဝ်းၸႂ်ႉသူပၼ်မႃး ၶႃႈၼႆႉၵေႃႈ ယၢၼ်တေႃႇယင် ယႃႇပေၸႃႉၽိတ်းၼႃႈၸႂ်ၼႃႈ။ တူၺ်းလူး လိၼ်ၸၼ်ႉမိူင်း ယူႇသၢင်ႈႁေလႄႈ လိၼ်ၸၼ်ႉမိူင်း ဝၼ်းႁႂ်ႈၼိူဝ်ပီႈမႃး ၵႅၼ်ႇၸိုင် ပီႈၼိၼ်းၼႃႈၵႆ ၵႆဝႃႈၵႆၶႃႈယဝ်ႉ ၸိတ်ႉသဵၼ်ႈၸႂ်သဵၼ်ႈၶေႃး ၼႆႉၵႅဝ်ႈၼင်ႈလႆႈမႃး ယူႇၸမ်ႁိမ်းၶႃႈၸမ်ႁိမ်း။ တူၺ်းလူး ၼွင်ႉၶႃႈမႃး မျေႃႇၵျေႃႇဝႃႈၵျေႃႇၶၢဝ်ႇၸဝ်ႈ ၵွႆးၵႃႈၼႆႉ သူၸဝ်ႈၼႆႉၵေႃႈ ၽူႈလႆႈမီးၵေႃႉၶၢင်ႈဢလႅင်း ၵွမ်ႈၼွၼ်းဝႆႉသွင်ဢႃႈ။ ဢူၺ်း ၼေႃႈ ဢၼ်ၵၼ်ယိင်းဢႃႈ ၶႃႈႁဝ်းတႄႉ ဢၼ်ၵၼ်ယိင်းၶႃႈႁဝ်းတႄႉၼေႃႈၼႆႉ ဢေႃႈ လၢတ်ႈၼႄပီႈၼႄၼွင်ႉၼႃႈ ၼႆႉၼႆႉၵေႃႈ ၸၢၼ်ႈၵေႃႈယင်း ယႃႇပေႁႂ်ႈမၼ်းၸႃႉၽိတ်းၼႃႈသင် ထမ်းၸဝ်ႈတင်းသဵင်ႈၼႃႈ မီးတီႈၵႃႈ မႃးၸွႆႈလႅင်းၵၼ်ၵေႃႈၼႃႈ ၵေႃႈၼႃႈ။ ၸွင်ႇဝႃႈ ယၢမ်းမိူဝ်ႈလုၵ်ႉမိူဝ်ႈၼင်ႈ မိူဝ်ႈယၢမ်းမိူဝ်ႈၵႂႃႇ ၸဝ်ႈႁဝ်းၶႃႈလႆႈၶႃႈ တီႈလႆႈသဵင်ႈဝႃႈၶႃႈၼေႃႈၸဝ်ႈ လွင်ႈၼႆႉၵိၼ်လႆႈလူႇ ပူႇၸေႃႇၵႃႈတၢင်းသဵင်ႈႁဝ်းၸဝ်ႈ ၸိုဝ်ႈၵွႆးၸွမ်း ၵုၼ်ႇၸေႃႇမႃးႁူမ်ႈ မိူၼ်ၵႄႈၵၼ်လူင်ၸွမ်း ၵီႈမုင်ႈႁူဝ်ၶႃႈၼေႃႈ။ ဢေႃႈ ၵႃႈဝၼ်းမိူဝ်ႈၼႆႉၵႂႃႇၼႃႈ လွင်ႈၸဝ်ႈႁဝ်းၵူႈၵေႃႉ ၵူႈတူၼ်ၵူႈပႃး လႆႈၵိၼ်လႆႈလူႇ ၵူႈသူလႆႈႁူမ်ႈ ၵူႈဝၼ်းၼႃႈၶႆႈ ၼႆၼႃႈၼၢင်းၽႃႇတီႇသူတွင်း ၸဝ်ႈဝၢၼ်ႈၸဝ်ႈမိူင်း ၶဝ်ၵေႃႈ ၸွမ်းႁူမ်ႈၸွမ်းၵုမ်းမူႇၼၢင်းဢေႃႈ။ ၸဝ်ႈဝၢၼ်ႈၼႆႉ တီႈၸဝ်ႈဝႃႈ လႆႈယူႇၵျေႃႇၵျေႃႇ ၵူႈၵေႃႉၵေႃႉ ဢၼ်ၶေႃႈယွၼ်းဝွၼ်း ၵၼ်သၼ်ႇသူႇ ၵူႈၸႂ်ၵေႃႈ ယူႇမူၼ်ႈၼႃႇ။ ဢၼ်ၵေႃႉလႂ်ၵေႃႈ ၼႆႉၵေႃႈ လႆႈယူႇဢၼ်ၸွပ်ႇၸွပ်ႇ ၼႂ်းၽၢင်ၵၢင်ဝၢင်းၵွႆၵူၺ်း။ သၢမ်ၸဝ်ႈမီး ၶဝ်ႁိုၼ်ၶိုၼ်ႈတူဝ်ႈ တၶေႃး ပေႃႈယႂ်ႇယႂ်ႇ ပႆလႄႈႁဵတ်းၼႃးထႅင်ႈတၢင်းမႂ်ႇ တေမႃးဝၼ်းမိူဝ်းဝၼ်းႁႆႈလႄႈ ၼၢင်းၵေႃႈၸူမ်းၼႃႇ သေၶမ်းၸဝ်ႈတၢင်းၼမ် တီႈဢေႃႈ တီႈဢေႃႈၼေႃႈ။ ၸင်ႇဝႃႈ ၶၼ်လီလူင် ဢၼ်ၶႃႈပီႈလီ ဢၢႆႈသုတ်းၼႆႉၵေႃႈ ၸင်ႇဢီးၶႃႈႁဝ်း ဝတ်ႉပွႆးၼႆႉ ဝႃႈၸဝ်ႈ ဝႆႉၵၢၼ်လီလၢင်း ၶႃႈၵႂၢမ်းမင်ႇၵလႃႇ ပၼ်ၸဝ်ႈႁဝ်း ၵေႃႈလႆႈသၵႂႃႇ ၸီႉၸီႉၸွတ်ႇပၼ် ၵူႈမဵဝ်းဝႃႈၼႃႇ။ လႆႈတီႈယႃႇမႆႈယႃႇၽူႈ ယႃႇယူႇသဝ်းဝႆႉယၢပ်ႇၼႃႇၼမ်ၼႃႇ ၵႃႈၼႃႈဝၼ်းမိူင်းဢႃႈ ၵေႃႈထိင်းဢႃႈႁွပ်ႈမႃး ၸိုင်ဢၢႆႈမၼ်းၼႃႇ မႆႈသႂ်ႇၶိုၼ်ႈဝႆႉဢႃႈဝႆႉ။ ၸင်ႇဝႃႈၼႆယဝ်ႉ ပေႃးလႆႈၵိုင်ႇဢတႃႇၼႃႇ ႁဝ်းပျေႃႇၼင်ႇၵိၼ်ႁႃႉၼႃႇ ၸဝ်ႈတၢင်းသဵင်ႈဢၼေႃႈ ပေႃးၵိၼ်တၢင်းသိုဝ်ႈတဵၼ်းတႆး။ ဢေႃႈ လူင်းမႃးၼႃႈတႆးၸဝ်ႈႁဝ်းၼႆႉ မေႃၵႂၢမ်းၵၼ်တီႈတီႈၶႃႈၼၢင်းၵေႃႈၼေႃႈ ယွင်ႈယေႃးယူႇတႃႇသေႇ တဵမ်လုၵ်ႈၼွင်ႉၵႃႈတီႈၵႃႈတၢင်း သဵင်ႈတဵမ်ၵေႃႉယိင်းၵေႃႉၸၢႆး ၶဝ်ၶိင်းၶဝ်ၼၢႆးၵေႃႈ ပျႃးၶၢမ်ႈမႃးၸဝ်ႈဢမ်ႇဢေႇ မီးၼူၼ်ႉမီးၼမ်ၶႃႈဢေႃႈ ၶႃႈဢေႃႈၼေႃႈ။ ဢိူဝ်ႈၶႃႈ ၸဝ်ႈၶႃႈၼႆႉ ၸွမ်းၼင်ႇလႆႈယွၼ်းတွၼ်ႈၶိုၼ်ႈမႃး မၵ်းပၼ်ၶိုၼ်ႈဝၢၼ်ႈၶိုၼ်ႈမိူင်း ၸဝ်ႈၶဝ်ႁႂ်ႈပေႃးလႆႈယူႇလီၵိၼ်ဝၢၼ်ၼၼ်ႉၼႃႇၼႆႉ ၶႃႈၶဝ်ၼႆႉၵေႃႈ မုင်ႈမွင်းသူးတွင်းပၼ်ယူႇၶႃႈ ၼႆၸဝ်ႈလႆႈၵတ်းယဵၼ် တူဝ်ၸႂ်သွင်ပႃး လႄႈ ၽေးၶဵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၵႂၢမ်းဝႃႈ ထွမ်ႇမႃးလူး ထွမ်ႇမႃးလူး ပေႃးၼၼ်ၼႃႇၶႃႈ တေလၢတ်ႈပၼ်ၼႃႇၶႃႈၼႃႇ ပွႆးတူၺ်းသပႃး သပႃးတၢၼ်းၶႃႈၼႃႇ ၵႂၢမ်းမႃးၵေႃႈယၢမ်း မႃးၼႆၼေႃႈ။ တွင်းဝႃႈ ၶႃႈၼႆႉ ၶႃႈတေဝႃႈၼႃႇ တၵ်ႉသူၵူႈၵေႃႉၵူႈၵူၼ်းၼႃႇ ၵူႈၵူၼ်းၵူႈၼၢင်း ၵူႈယိင်းၵူႈၸၢႆးဢႃႈ သၢၵ်ႈၸိူဝ်းလႄႈ ၶဝ်ယူႇသမ်ႉလႄႈ လေႃးၵႆ ၽွင်းမိူဝ်ႈႁဝ်းၶႃႈ ၸူမ်းလုၵ်ႈတႆး လႆႈမဝ်ပၺ်ႇၺႃႇ မႅၼ်ႈၼႃႇ ႁၼ်မိူဝ်ႈၵၼ် တီႈၼႆႈ ၵဵပ်းဝႆႉ တီႈလႃႈမႃး ၵမ်ႇမၸိူဝ်းၼႆႉၼေႃႈ တေႃႇၼႆႉ ၽႂ်ၵေႃႈ ၸင်ႇႁႂ်ႈယူႇ ၶႃႈ သိုဝ်ႈပၼ်ၶဝ်ပဵၼ်သေႃး ထႃႈမႃးလွင်ႈၵၢၼ်ဝၢၼ်ႈမိူင်း ၵေႃႈၸင်ႇႁႂ်ႈပေႃး ၶႃႈ ယူႇၵႂႃႇပဵၼ်ၵေႃႉဢွၼ်ၼႃႈၵူၼ်း ၸိုင်ႈတႆး လူင်ၼႆဢေႃႈ ၼႆဢေႃႈၼေႃႈ။ သင်ဝႃႈတူၺ်းလွႆး ဢၼႃႇၸၢတ်ႈသိုၵ်းမိူင်းဢတႆး ၸိူဝ်းယႂ်ႇဝႆႉဝႆႉ ၽႂ်ၽႂ်ၶၼ်ၼႃႇၶၼ် ယႃႇပေႁႂ်ႈမီးဢၼ်ပိူၼ်ႈသူႇပႃးၵွင်ၼွင်ႉဢႃႇၵႃႇ ယႃႇႁႂ်ႈမီးသေၸၢၼ်ႇပိူၼ်ႈမႃး ၶွင်မႃးတေႃႇမိူင်းဢႃႇႁဝ်းၼႆႉ ၸိူဝ်းၵႆလႆႈယူႇ ဢႃႇသႃႇ တႆးၼႆႉ ဢွၼ်ယၢင်ႈၶိုၼ်ႈသမ်ႉႁဵတ်းၼႃႇ ၵႂႃႇၸိူင်ႉႁိုဝ် ပေႃးလႆႈၶိုၼ်ႈၼႃႇ တင်ႈႁဵတ်းၼႃႇႁေႃ။ သင်ဝႃႈ ၵမ်းၼႆႉ တႆးႁဝ်း ၶိုၼ်းၼႃႈ သဝ်းပွၵ်ႈၼႃႈ မႃးႁိုင်ၼၢၼ်း ယင်းမီးထႅင်ႈ ပိၺ်ႇၺႃႇၺၢၼ်ႇ တဵမ်မႃး သဝ်းမေႃႁူႉပၢႆး မေႃ ၵမ်းမႃးၼႆႉ ႁဝ်းလုၵ်ႈတႆး ၶိုၼ်ႈဝႆႉၽွမ်ႉပဵင်း ထဵင်လႅင်းၸိုင်ႈတႃႇမႃးႁႃႉ။ တူၺ်းလူင်းၶႃႈ သဵင်ၽူႈယိင်း ၵူႈၸၢႆး ႁႃလၢႆးၼႃႈ ပၢၼ်ၼႆႉ ၵူႈၵေႃႉၵူႈၵူၼ်းၼႃႈ ၵေႃႈၵမ်းၼႆႉ ၶိုၼ်ႈသိုၵ်းသုမ်ႇမႃး သိုၵ်းတႆး လွင်ႈသူင်ႇလွင်ႈတႆး ၵေႃႈပႃးဝႆႉသႂ်ႇမႃး လီယွင်ႈဢၢပ်ႈမႃးၼႃႈ တႆး ၼႆႉၵေႃႈ မီးသိူဝ်ၶူဝ်ၽိင်ႈထုင်း သုင် တႆးၵေႃႈ မီးသိူဝ်ၶူဝ်ၽိင်ႈထုင်း သုင်တႄႉဢေႃႈ တႄႉဢေႃႈၼေႃႈ။ သွင်ၵမ်းၼႆႉၵေႃႈ ပဵၼ်သေႃးၵႃႇ တင်းသုမႃႇ တင်းလၢႆၼႃႇ ၵမ်းၼႆႉ ယႃႇလႆႈပႆလႆႈယႃႇၼၼ်ႉ ၼႂ်းဢူင်ႇဢပႄႇၵိၼ်ယဝ်ႉ ယႃႇပေလႆႈမီးလွင်ႈဢၼ်ၵႃႈၶီႇၼူၵ်ႉငႃးမႃး ယၢမ်းၼႆႉ လၼ်ႇသႅင်မိူင်းၶဝ် သမ်ႉပွႆႇယိုၼ်ႈသူႇမင်ႇၵလႃႇ သူႇၸိုင်ႇယၢင်ႇၵႂႃႇ ၸိုင်ႇႁႂ်ႈပေႃးလႆႈသိူဝ်းသႂ်။ ဝၢင်းဝႃႈ ႁႂ်ႈဢၼ်သူၸဝ်ႈလႆႈယူႇ ပျေႃႇယူႇသႃႇယူႇၵႂႃႇၼႆၵေႃႈ ၸိုင်ႁႂ်ႈပေႃးလႆႈယူႇမူၼ်ႈ ပီၶမ်းဝႃႈၼၼ်ၼႆ တူဝ်လႄႈၸႂ်ၵေႃႈ ၸိုင်ႁႂ်ႈပေႃးလွတ်ႈၽေးလႄႈ ၵူႈမဵဝ်းၵူႈမဵဝ်း ယႃႇမႃးပဵၼ်တူဝ်ၶိင်း။ တူဝ်ယႃႇလူင် ၸဵမ်တူဝ်ၸၢႆး တူဝ်ယိင်း ႁႂ်ႈပေႃးလွတ်ႈၽေး မိူဝ်ႈယၢမ်းမႃးၼႆႉ တေႁႂ်ႈမီးသင်ၼႆမႃး ၵွင်ႉမႃးၵၢႆႇ ၵမ်ႇမႃးၼႆႉ တူၺ်းၵူႈတီႈၽၢႆႇ ၼႆၵေႃႈ ၸိုင်ႁႂ်ႈပေႃးလႆႈသိူဝ်းၼေႃႈ ၸိုင်ႁႂ်ႈပေႃးလႆႈယူႇသႃႇ တင်းပဵင်းတင်းတူဝ်ယဝ်ႉ ယဝ်ႉၼေႃႈ။ သင်ဝႃႈတေလူဝ်ႇၶၼ်ၼႆ ၶႃႈတေၶိုၼ်းမႃးၶႆႈသူၼ် ပီႈၼွင်ႉမႃးပွႆးတင်းလၢႆ သဵၼ်ႈသၢမ်သဵၼ်ႈမႃးၵႆၶႃႈၼႃႈ။ တေလူဝ်ႇသဵၼ်ႈ ပီႈၼွင်ႉမႃးပွႆးတင်းလၢႆ သဵၼ်ႈသၢမ်သဵၼ်ႈမႃးၵႆ ၽႂ်ၵေႃႈပဵၼ်ၼႅတ်ႈယၢၼ်တၢင်းမိူဝ်း တေလူဝ်ႇၵၼ်ၸွမ်းၸွမ်းမႃးသိူဝ်းသိူဝ်း ၵေႃႈယူႇမူၼ်ႈယူႇၽႃႇ ဢွၼ်ၼႃႈႁုၼ်ႇၼေႃႈၶူဝ်။ သင်ဝႃႈသူၸဝ်ႈၵေႃႈ မႃးၽႅဝ်ၼႂ်းပွႆး ပဵၼ်ဢၼ်ၼႃႇ ယိၼ်းၼႃႇ ၸွမ်းၸွမ်းမႃးၸွႆး ပဵၼ်ဢေႃႈ တၢမ်ႇလႆႈမီးလွင်ႈယၢပ်ႇမႆႈ တၢမ်ႇလႆႈမီးလွင်ႈဢူဝ်ႈ ၶိုၼ်ႈဢူဝ်ႈၶႆႈ တူဝ်ၵေႃႈ ပေႃးလႆႈၵၼ် ၼင်ႇမိူၼ်ၼမ်ႉၼေႃႈ ၵူၺ်း။ တူဝ်လႄႈၸႂ်လႆႈပႆႁွတ်ႈပွႆးႁွတ်ႈလၢမ်း မိူဝ်ႈယၢမ်းၼႂ်းမိူင်း ၶႃႈယွၼ်းၶႂ်ႈထၢမ်ဝႃႈ တၢင်းတွင်ႈပႆသိူဝ်းၶႃႈၸႂ်။ ဝႃႈၶႃႈၶဝ်ၵေႃႈ ယိၼ်းမူၼ်ႈယိၼ်းၼႃႇ ပျေႃႇၼႅၼ်ႈၼႃႇ ယိၼ်းသႃႇတေၼင်ႇဝႃႈ မႃးလႆႈႁၼ်ပီႈၼွင်ႉ လပ်းတဵင်ႈၸုမ်းမိူင်းၼႆႉ ယိၼ်းၼႃႇ ၵျေႃႇၸႂ်လူႇသိူဝ်းသိူဝ်း။ တူၺ်းလူင်း သူၸဝ်ႈၼႆႉၵေႃႈ ၸင်ႇႁႂ်ႈသိူဝ်းၵေႃႈသိူဝ်း မုၵ်ႉၵႃႈသုမ်းသၼ်ပႅင်း ဝႃႈၼႆၵေႃႈ ၸင်ႇႁႂ်ႈသိူဝ်း မိူဝ်ႈမႃးမိူဝ်ႈမိူဝ်ႈ ဝႃႈၼႆၵေႃႈ ၸင်ႇႁႂ်ႈသူၸဝ်ႈ ၶႃႈပေႃးလပ်းၽေး ဢၼ်တေလႄႈ တေႁႂ်ႈမႃး တိူဝ်းမႃးၵွင်မႃးၵၢႆႇ တေႁႂ်ႈမႃးၵွင်မႃးၵၢႆႇ ၼၼ်ႉၼေႃႈ ၼၼ်ႉၼေႃႈ ၼေႃႈ။ သေႃးၵၼ်ၼႆ ယွၼ်းၼႃႈတၵ်းၼႃႈ ၸိူဝ်းဢၼ်ပဵၼ်ႁူဝ်သၢဝ်ၼႂ်းၶွင်ၶျွင်ႈ တူၺ်းလွၵ်းမႃး တူၺ်းလွၵ်းမႅၵ်ႉ တူၺ်းသေမၼ်းႁူဝ်သၢဝ်ၼႂ်းၶွင် လွၵ်းၶျွင်ႈတူၺ်းႁႃႉ တူၺ်းလူး သင်ဝႃႈမီးသေၵွၼ်ႇ ၼွတ်ႈတႃႇလၽႃႇမတႃႇ တိုၵ်းငႃးပႃး သင်ဝႃႈသူၸဝ်ႈပႃးမႃး ၵေႃႈပႆႇလႆႈမီးၼႃႈႁၼ်ၼႃႈယေး ဝႃႈၼႆၵေႃႈ မိူင်းဢသၢင်ႇ တၢႆၶႃႈယွၼ်းၼႃႈထၢမ်။ လွင်ႈဝႃႈ သႅင်မိူင်းဢွၼ်ႇၼႃႇ ၶႃႈၵျၢမ်ႇဢႃႇ ၶႂ်ႈႁဵတ်းၼႃႈ မိူၼ်ဢၵိုဝ်းလၢႆဢၢင်ႈ မိူဝ်ႈသိူဝ်ႇမိူဝ်ႈၶႃႈလေႃႇ ၶမ်းလေႃႇ ၶႃႈမႃး တွင်ႈသမ်ႉတေလႆႈမိူဝ်းဝႃႈၼၼ်ႉၵေႃႈ ၽၵ်း သေလႄႈ ၽၵ်းၸီး သွင်ဝႃႈ ၶၢမ်ႇၸွၼ်ႇၶႃႈ တႃႇတွၼ်ႈ ၶိုၼ်းၼႆလႃႈ ႁၵ်ႉသူသဝ်းၼေႃႈ။ ယွၼ်ႉမိူဝ်ႈၼႆႉ ၵႄႈပွႆးၵႄႈလၢမ်းၼႆႉ သွင်လႆႈမႃး ၶိုၼ်းမူႇၸိူဝ်းၼႃႇ မႄႈႁိူၼ်းၼႃႇ တဵမ်ဝႃႈၼႃႇ မၢႆၶမ်းမႃး ယၢင်ႇၼႃႇ ၵွၵ်းသိုၵ်းၼႃႇပႃး။ ဝႃႈလႆႈၶႃႈ မႃးႁူပ်ႉၽၢၼ်ႇၼႅင်ႇၺႃး ထမ်ႇၸိူဝ်းၼႃႇ ၼႂ်းမိူင်းၶႃႈယွၼ်းၼႃႇ ႁႂ်ႈထၢမ်တွင်းတူၺ်း ပေႃးသေႇသေႇ ႁႂ်ႈပေႃးၸွတ်ႇၼႃႇ မိူၼ်ၼင်ႇတေႃႇထွတ်ႇ ယၢမ်းတီႈၼႆႈ ၶၢပ်ႈတူၺ်းၵေႃႈလႆႈ ၵေႃႈမၼ်းၼႃႇႁၢင်ႈလဝ်ႈလီ တူၺ်းၵေႃႈလႆႈ ၵေႃႈမၼ်းၼႃႇႁၢင်ႈလဝ်ႈလီ တႄႉၶႃႈၼႆႉ ၶႃႈၼႆႉၼေႃႈ။ သႃႇထု ၶႃႈမႃးၼႃႇ ၸၢၼ်းၶိုၼ်းၼႆႉ သႅင်မိူင်းၶႃႈယွၼ်းၼႃႇ ထၢမ်မႃးၼႃႇ သွင်မီးသဵင် ၶႃႈမၼ်းၵူၼ်းပိူၼ်ႈၽၢတ်ႇတႃႇပၢႆႈဢႃႈၼေႃႈ။ သွင်မီးသေမၢႆၶၢမ်ႇမႃးပိူၼ်ႈၼႃႇ လုၵ်ႈၸၢႆးပိူၼ်ႈၽၢတ်ႇၼႃႇ ၵႂႃႇတၢႆၽႂ်မုၵ်ႉလိၼ်။ သႃႇယႃႇၵႂႃႇယွၼ်းၼႃႇ ၶႂ်ႈၵိၼ်ၼမ်ႉမၢၵ်ႇၵတ်းၼႃႇၵေႃႈၼေႃႈ ၶႂ်ႈယွၼ်းၼႃႇ သမ်ႉမႃးပဵၼ်လုၵ်ႈၼွင်ႉၵႃႇၾႄႇ တီႈမိူင်းၸိုင်ႈတႆးဝၢၼ်ႈႁႆးၼႆႉယင်း ၸွင်ႇတေၽွမ်ႉတၢင်းၶႃႈလႃႇ ၼႃႇၸၢႆး။ ၵေႃႈမႃးတူၺ်းလူးၶႃႈ ၵေႃႈသိုပ်ႇပိၼ်ႇတွၼ်ႈထႅဝ် ၸဝ်ႈၵဝ်ႇပိၼ်ႇတွၼ်ႈထႅဝ် ၵႂၢင်ႈၶႂၢင်သူႇထၢၼ်ႇ ယူႇထုင်ႉမိူင်းၼႆႉ ဢိူဝ်ႈႁႃႉၼေႃႈ။ ဢၼ်ၼႆႉ ယွၼ်းၶႂ်ႈထၢမ်ၵူႈၵူၼ်းၵူႈၼၢင်း ဢိၵ်ႇသဵင်လႅင်းၶၢဝ်လႄႈ ယိင်းႁၢႆး ပႃႇယႃႇၶႃႈ ယွၼ်းတၵ်ႉၸုရႃႇမႃႇ ၶုၵ်းၶမ်ႈ တၼ်းယဝ်ႉ မွၵ်ႈ 3 ပီ ထၢင်ႇဝႃႈမီးၵွၼ်ႇလၢတ်ႈထၢမ်မႃးၵေႃႈ ပွင်ႇသေ ၼႆၵေႃႈ ၶႃႈၶိုၼ်းၼႆႉ ၸၵ်းယုၵ်ႉမိုဝ်းၼႄ ထၢင်ႇဝႃႈမီးၵွၼ်ႇလၢတ်ႈထၢမ်မႃးၵေႃႈ ပွင်ႇသေ ၼႆၵေႃႈ ၶိုၼ်းၼႆႉ ၸၵ်းယုၵ်ႉမိုဝ်းၼႄ ၶႃႈလူး ၶႃႈလူးၼေႃႈ။ သွင်ဝႃႈ တူၺ်းလူးၶႃႈ မွၼ်းၼႃႈ ၶိုၼ်းၼႆႉ ပဵၼ်ၼႃႈ ပဵၼ်ဢၼ်ငိၼ်း သွမ်ႈငိၼ်းၼႃႈသိူဝ်း၊ တူၺ်းလူး ပဵၼ်ဢၼ်ငိၼ်း သွမ်ႈငိၼ်းၼႃႈသိူဝ်း တင်းသုမႃႉ တင်းသိူဝ်း တႄႉၼေႃႈ ပီႈၼွင်ႉ တင်းသဵင်ႈ ၸိုဝ်ႈၶွင် တင်းထဝ်ႈလႄႈ ဢိုၵ်းၽၢႆ ပႃးႁူၼ်တၢင်း သူ လွင်ႈဝႃႈ ပွႆးသွပ်ႇပၢင်ၼႆႉလႄႈဝႃႈ ၵၢမ်ႇသူၼ်ႇၼႃႇ မူၼ်ႈၼႃႇတေႃႇ တႃႇမွၵ်ႇၼႃႇၼေႃႈ သမႃႇ ၽဵဝ်ႈၵႃႈလႆႈမႃး ၶႆႈၵႂၢမ်းမႃးဢွၼ်ႇၶႃႈၼႃႇ ၸိူဝ်းၵၢၼ်သူး ပီႈသူးၼွင်ႉႁဝ်းလူး ၸိူဝ်းလႄႈႁဝ်းလႆႈမႃး ထူပ်းၺႃး ၵႄႈပွႆးၵႄႈလႃႈ မႃးၵေႃႈပဵၼ်ၵွပ်ႈတၢင်း လူးသူႁဝ်းယဝ်ႉၼႆ သူႁဝ်း တူၺ်းယႃႇလူႇႁႃႇ သိမ်ႇၵေႃႈယိင်းၼႃႇၵေႃႈ ၸၢႆးသၢင်သဝ်း လၢတ်ႈပဵင်းထုင်ႉမိူင်း ၼႆႉ ၽႂ်ၵေႃႈ ၸင်ႇႁႂ်ႈပေႃးမူၼ်ႈယဝ်ႉၶႃႈ။ ၵႂၢမ်းမႃးတွၼ်ႈတူၺ်းၼႆႉ လၢၼ်ႁပ်ႉၸၢႆးၶႃႈ တၢၼ်ႇယႃႇ ဝၢင်းလီၵိုတ်းယဵၼ်ယဝ်ႉ ယဝ်ႉၼေႃႈ။ ႁႃႉလႃႇ ယွၼ်းၼႃႈတၢင်းၼမ်ၵႂၢမ်းမႃးလွင်ႈ တၢင်းသဵင်ၸႂ်ၶႃႈ ယွၼ်းၼႃႈယဵၼ်ယူႇၵွၼ်ႇ။ သွင်ဝႃႈ ၵႂၢမ်းဝၢၼ်တွၼ်ႈတူၺ်း လၢၼ်ႁပ်ႉၸၢႆးၶႃႈတႄႉ သမ်ႉပွႆႇယွၼ်း ၸိူဝ်းတႃႇလီပွင်တႃႇႁၢမ်း ယွၼ်းၵိၼ်ၼမ်ႉမႃးၵပ်းလွင်ႈသေ ၶေႃးယၢမ်းမႃး ယွၼ်းၶႃႈတမ်းၼမ်ႉၵႂၢမ်း မႃးထိုင်ၵျၢမ်ႇလိုဝ်း။ ၵမ်းၼႆႉ ၶႃႈတေႁဵတ်းၼင်ႇ မိူၼ်ၼင်ႇထႅင်ႈလူမ်းပတ်ႉထွင် ပိဝ်မွၵ်ႇမိူဝ်ႈ သင်ဝႃႈမၼ်းသင်မဵၼ်သိုဝ်ႈ မိူဝ်ႈသင်တူၵ်းၶႃႈၶဵၼ် မႄႈႁၢင်ႈမႄႈႁိူၼ်းၼႃႇၼုမ်ႇ။ ပီႈၼွင်ႉၶႃႈ ၸိူဝ်းၼႆႉ ၶႃႈၶဝ် ၼိုင်ႈၼႂ်းၵူၼ်းၼႆႉၼၼ်ႉ ၶႃႈၼႆႉ ၸိူဝ်းၼႆႉ ႁႂ်ႈပေႃးလႆႈတူဝ်လႆႈသွင်ပႃး ၵႃႈယဵၼ်ၸၢမ်းၶႃႈ ၵူႈၵေႃႉၵူႈၵူၼ်း ၵူႈၵူၼ်းၵူႈၼၢင်း ၵူႈယိင်းၵူႈၸၢႆး သေၵမ်းၶႃႈ။ မႂ်ႇသုင်။